မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ႁူင်းႁဵၼ်းဢၼ်ၵူၼ်းဝၢၼ်ႈၵူၼ်းမိူင်းလႄႈသင်ႇၶႃႇၸဝ်ႈၶဝ် ႁူမ်ႈၵၼ်သေၵေႃႇသၢင်ႈမႃး တႃႇပူၵ်းပွင်ပၢႆးပိင်ႇၺႃႇလုၵ်ႈဢွၼ်ႇ တီႈဝၢၼ်ႈၵၢင်တူင်ႈ ၼႂ်းထုင်ႉယိူင်းၸႄႈဝဵင်းလၢႆးၶႃႈၼႆႉ ယၢမ်းလဵဝ်လုၵ်ႈႁဵၼ်းၼမ်မႃးလိူဝ်ၵူႈပီ။ ယွၼ်ႉၼၼ် ယၢမ်းလဵဝ်ထူပ်းတၢင်းယၢပ်ႇ ၶိူင်ႈၵမ်ႉၵႅမ် ၼႂ်းၵၢၼ်သွၼ်ႁဵၼ်းလႄႈ ပပ်ႉႁဵၼ်းလိၵ်ႈၸိူဝ်းၼႆႉၼႆၶႃႈ။ ပီၼႆႉၼမ်မႃးၶႃႈဢေႃႈ၊ တေမီးမွၵ်ႈ 90 ပၢႆၶႃႈ။ ဢၼ်ၵိၼ်မႃးၼႆႉ တေမီးယူႇမွၵ်ႈ 70 ၸမ်ၸမ်၊ ဢၼ်လုၵ်ႉလႆႈၶိုၼ်းမႃးၼႆႉ တေမီးမွၵ်ႈ 20 ပၢႆၶႃႈၼႃႈၶႃႈ။ ၵူႈပီႁဝ်းၶႃႈ ၵူၼ်းၼွၼ်းမႃးၼႆႉ တေမီးမွၵ်ႈ 20 ပၢႆၶႃႈၼႃႈၶႃႈ။ ၼႆႉ မိူဝ်ႈလဵဝ် တေယၢပ်ႇလွင်ႈၶိူင်ႈၵမ်ႉၵႅမ်ၵၢၼ်ႁဵၼ်းၸိူဝ်းၼႆႉၵေႃႈ ပဵၼ်တႃႇၶဝ် ပရူဝ်ႇၵျႅၵ်ႉတႃႇၶဝ်ၸိူဝ်းၼႆႉ ယဝ်ႉၵေႃႈ ၵေႃႈၼင်ႇပပ်ႉတႅမ်ႈၶဝ်ဝႃႈ ပပ်ႉလၵ်းႁဵၼ်း ပပ်ႉလူၶဝ်ဝႃႈ ၶိူင်ႈၵမ်ႉၵႅမ်ၼႂ်း သတႄႇသျိၼ်ႇၼႃႇရီႇ ၼႂ်းၵၢၼ်ႁဵၼ်းၸိူဝ်းၼႆႉၶဝ် ပပ်ႉၸိူဝ်းၼႆႉတႄႉၵေႃႈ မိူဝ်ႈလဵဝ်တႄႉၵေႃႈ ပဵၼ်ႁူင်းႁဵၼ်းႁဝ်းၶႃႈ ထုၵ်ႇႁဝ်းၶႃႈႁႃပၼ် ၸွၵ်းတႃႇၼႃႈတၢင်းၼွၵ်ႈမၼ်းသေၵေႃႈ ၶိုၼ်ႈတႄႉၶႃႈဢေႃႈ။ ယွၼ်ႉႁဝ်းၶႃႈ မီးၸိူဝ်းၼၼ်ႉၼႆ တႃႇတေဝႃႈ ႁၼ်လႆႈၵၼ်တင်းမူတ်းမူတ်းၼႆၵေႃႈ ႁၢမ်ႈယၢပ်ႇဝႆႉ။ ပေႃးယဝ်ႉၵေႃႈ တႃႇတေဝႃႈ ၶိုၼ်ႈဢွၼ်ႊလၢႆးၶလၢတ်ႉပၼ်ၶဝ် မၢင်မဵဝ်း တႃႇတေသွၼ်လုၵ်ႈဢွၼ်ႇၼႂ်းၼၼ်ႉၼႆၵေႃႈ ႁၢမ်ႈယၢပ်ႇၼၼ်ႉၶႃႈၼႆ။ ယၢမ်းလဵဝ် တီႈႁူင်းႁဵၼ်းထုင်ႉယိူင်းၼႆႉ ယွၼ်ႉပပ်ႉတၢင်းႁဵၼ်းဢမ်ႇၵုမ်ႇထူၼ်ႈလႄႈ လုၵ်ႈဢွၼ်ႇၶဝ်ယၢပ်ႇၽိုတ်ႇပႃးလွင်ႈပပ်ႉၼႂ်းၵၢၼ်သွၼ်ႁဵၼ်း။ ယွၼ်ႉၼၼ် သင်လႆႈႁပ်ႉတၢင်းၸွႆႈထႅမ် တႃႇၶိူင်ႈၵမ်ႉထႅမ်ၼႂ်းၵၢၼ်ႁဵၼ်းမႃးၼႆၸိုင် တေပဵၼ်ၽွၼ်းလီတေႃႇလုၵ်ႈဢွၼ်ႇၶဝ် တႃႇႁဵၼ်းသွၼ်လိၵ်ႈတႄႉတႄႉၼႆၶႃႈ။ မၼ်းၸိူင်ႉၼင်ႇ ပပ်ႉလၵ်းႁဵၼ်းတႄႉၵေႃႈ မေႃသွၼ်မၼ်းၸူးယိပ်းသေၵေႃႈ တႅမ်ႈပၼ်သေၸိူင်ႉၼၼ်ၼႆႉ လုၵ်ႈႁဵၼ်းတႄႉၵေႃႈ ႁႂ်ႈၶဝ်ပေႃးမီးဝႃႈ ပပ်ႉၽႂ်ပပ်ႉမၼ်း ႁႂ်ႈလႆႈမၢႆတွင်း ႁင်းၽႂ်ႁင်းမၼ်း ဢၼ်ဝႃႈၼၼ်ႉ မီးၼၼ်ႉၼႃႇၼႃႇ။ မိူၼ်ၸိူင်ႉၽိၼ်ႇတႃႇတႄႉၵေႃႈ သင်ဝႃႈႁဝ်းမီးၼႆၸိုင် တေၵမ်ႉၵႅမ်ၼႂ်းၵၢၼ်ႁဵၼ်း မိူၼ်ၸိူင်ႉၼင်ႇ မၢင်ပွၵ်ႈမႃးၵေႃႈ လူၺ်ႈတီႈလုၵ်ႈဢွၼ်ႇဢမ်ႇႁၼ်လႆႈ ႁဝ်းတေဢဝ်ၼႂ်းဢိၼ်ႇထႃႇၼႅတ်ႉ ႁႂ်ႈၶဝ်လႆႈႁၼ် ၽိၼ်ႇၼႆၶဝ် ၸိူင်ႉၼၼ်ၼႆၶႃႈဢေႃႈ။ ၵေႃႈတေလႆႈႁၼ်လွင်ႈတၢင်းၼွၵ်ႈမႃးၼမ်လိူဝ်သေၵဝ်ႇၼၼ်ႉၶႃႈၼေႃႈ။ သင်ဝႃႈႁဝ်းမီးပရူဝ်ႇၵျႅၵ်ႉတႃႇထႅင်ႈၼႆၵေႃႈ ႁဝ်းတေၵမ်ႉယၢၼ်လွၼ်ႉ မိူၼ်ၸိူင်ႉၼင်ႇ KG ၶဝ် လွၼ်ႉၸၼ်ႉငဝ်ႈၶဝ်ဝႃႈ ၸိူင်ႉၼႆ မိူၼ်ၸိူင်ႉတူင်ႉဝေႃးၶႃႈ တူၺ်းတီႈဢၼ်ၸိူင်ႉဢၼ်တေပၼ်ၶိုၼ်းႁူႉပၢႆးႁၼ်တွၼ်ႈတႃႇၶဝ်ႁႃႉၼႆၵေႃႈ မၼ်းတေငၢႆႈမႃးလိူဝ်ၵဝ်ႇ ၸိူင်ႉၼႆၶႃႈ။ တီႈႁူင်းႁဵၼ်းထုင်ႉယိူင်းၼႆႉ လိူဝ်သေမီးလွင်ႈယၢပ်ႇၶိူင်ႈၵမ်ႉထႅမ်ၼႂ်းၵၢၼ်ႁဵၼ်းယဝ်ႉ တႃႇလုၵ်ႈဢွၼ်ႇႁဵၼ်းတေလႆႈၸႂ်ႉၼမ်ႉမၼ်ႈသဵၼ်ႈသႂ် ဢၼ်မႅၼ်ႈငၢမ်ႇတေႃႇပၢႆးယူႇလီၼၼ်ႉၵေႃႈ ယၢပ်ႇၵိၼ်းဝႆႉ လူဝ်ႇတၢင်းၸွႆႈထႅမ်တႃႇမႄးၵုမ်းပႃးထႅင်ႈမိူၼ်ၵၼ်ၼႆၶႃႈ။ တွၼ်ႈတီႈၼမ်ႉၼႆႉတႄႉၵေႃႈ ယွၼ်ႉဝႃႈမိူဝ်ႈလဵဝ်ၼႆႉ မၼ်းပဵၼ်ၼမ်ႉမေႃႇဢၼ်ႁဝ်းၶႃႈၶုတ်းဝႆႉၵူၺ်းလႄႈ ႁိမ်းႁွမ်းၵေႃႈ မၼ်းပဵၼ်တီႈၸိုမ်ႈတီႈၼမ်ႉဢွင်ႇ။ သင်ဝႃႈထိုင်ၶၢဝ်းၽူၼ်မႃးၼႆၸိုင် ၼမ်ႉၵူႈတီႈတီႈၼႆႉ မၼ်းတေၶဝ်ႈမႃးၼႂ်းၼမ်ႉမေႃႇႁဝ်းၶႃႈ။ ၼမ်ႉမေႃႇၼၼ်ႉသမ်ႉ တေပဵၼ်တီႈၵိၼ် ဢၼ်ဢၢပ်ႇ ဢၼ်ႁုင်ၶဝ်ႈၽၵ်းဝႃႈ လွင်ႈၵိၼ်လွင်ႈယမ်ႉၸိူဝ်းၼၼ်ႉ တေသုပ်းတီႈၼၼ်ႈၼႆ တေလၢင်ႉတီႈၼၼ်ႈမူတ်းမူတ်းၼႆၶႃႈၼႆ။ ယွၼ်ႉမိူဝ်ႈလဵဝ်ၼႆႉ လုၵ်ႈဢွၼ်ႇႁဝ်းၶႃႈၵေႃႈ တေပဵၼ်ၶူမ်းႁႃႉ မၢင်ပွၵ်ႈမႃးၵေႃႈ တေၶၢင်းတွင်ႉၸဵပ်းႁႃႉ တေမီးပၼ်ႁႃၸိူင်ႉၼႆၶႃႈဢေႃႈ။ ၸိူင်ႉၼၼ်လႄႈ ၶႃႈႁဝ်းၶဝ်ၼႆႉ ၶႂ်ႈၵေႃႇဢုတ်ႇပႅတ်ႈႁေလႄႈ ႁႄႉပႅတ်ႈၼင်ႇႁိုဝ် ၼမ်ႉႁိမ်းႁွမ်းတေဢမ်ႇလႆၶဝ်ႈၼႆၶႃႈ။ ႁႂ်ႈပေႃးမူတ်းသႂ်ၼၼ်ႉၼႃႇၼႄႇ။ ႁူင်းႁဵၼ်းထုင်ႉယိူင်းၼႆႉ ယူႇတီႈၵူၼ်းဝၢၼ်ႈၼႂ်းပိုၼ်ႉတီႈလႄႈ ၸဝ်ႈသင်ႇၶႃႇၶဝ် လႆႈႁူမ်ႈၵၼ်ယိူင်းဢၢၼ်း တႃႇပူၵ်းပွင်ပၢႆးပိင်ႇၺႃႇလုၵ်ႈဢွၼ်ႇ ၸိူဝ်းႁၢမ်းၵၢၼ်ႁဵၼ်း ၸိူဝ်းဢမ်ႇပွင်ပဵၼ်လႆႈၵႃႈႁဵၼ်းသုင်လႄႈ တႃႇလုၵ်ႈဢွၼ်ႇၼႂ်းပိုၼ်ႉတီႈ ဢၼ်ဢမ်ႇမီးႁူင်းႁဵၼ်းၶဝ် ႁႂ်ႈပေႃးလႆႈႁဵၼ်းပၢႆးပိင်ႇၺႃႇ ဢၼ်ၸႂ်ႉတိုဝ်းၵႂၢမ်းငဝ်ႈပဵၼ်ပိူင်လူင်သေ ပွင်သွၼ်။ ႁူင်းႁဵၼ်းလင်ၼႆႉ တႄႇမႃးမိူဝ်ႈပီ 2017 ပိုတ်ႇသွၼ်ဝႆႉၸၼ်ႉ KG ထိုင်ၸၼ်ႉ 5 သေ မီးလုၵ်ႈဢွၼ်ႇၵူၼ်းဝၢၼ်ႈလၢႆဝၢၼ်ႈ ၼႂ်းထုင်ႉယိူင်း 18 ဝၢၼ်ႈ မႃးၶဝ်ႈႁဵၼ်းဝႆႉ။ မိူဝ်ႈပီ 2025 ၼႆႉ ယူႇတီႈၵူၼ်းၼႂ်းပိုၼ်ႉတီႈလႄႈ ၸဝ်ႈတႃႇၼ လၢႆတီႈလၢႆတၢင်း ႁူမ်ႈၵၼ် ၵေႃႇသၢင်ႈႁူင်းႁဵၼ်းလင်မႂ်ႇမႃးသေတႃႉ ယၢမ်းလဵဝ်တိုၵ်ႉလူဝ်ႇပူၵ်းပွင်ထႅင်ႈတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။